မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးႁူပ်ႉၵၼ်ထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄဢူၺ်းၵေႃႉၶဝ်ၼႆၶႃႈၼေႃႈ။ လၢႆးႁဵတ်းဢိၼ်ႇထရူဝ်ႇၼႆၶႃႈၼေႃႈ။ လၢႆးႁဵတ်းဢိၼ်ႇထရူဝ်ႇၼၼ်ႉၵေႃႈ ဢိၼ်ႇထရူဝ်ႇၶွင်ႁဝ်းၼႆၶႃႈၼေႃႈ။ တီႈၼႂ်းဢႅပ်ႉဢၼ်ၼႆႉၶႃႈၼေႃႈ။ ဢႅပ်ႉဢၼ်ၼႆႉၵေႃႈ လူတ်ႇဢဝ်မႃးလႆႈၼႂ်း ပလေးသတူဝ်းၼႆၶႃႈၼေႃႈ။ ၼႂ်းပလေးသတူဝ်းၼႆၶႃႈ။ ဢေႃႈၶႃႈ ဢေႃႈၶႃႈ တႅမ်ႈၵႂႃႇတၢင်းၼႆႉၶႃႈၼေႃႈ။ တႅမ်ႈၸွမ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ တႅမ်ႈပဵၼ်လိၵ်ႈဢင်းၵိတ်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ ပေႃးတႅမ်ႈၼႆၵေႃႈ မႃးယဝ်ႉၼႆၶႃႈၼေႃႈ။ သီလႅင်လႅင်ၼႆၶႃႈ။ ဢေႃႈၶႃႈ ၼႆၶႃႈ။ ပေႃးလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပိုတ်ႇၶဝ်ႈၵႂႃႇတူၺ်းၶႃႈ။ ဢေႃႈၶႃႈ ၼႃႈတႃတေပဵၼ်ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉပဵၼ်ဢိၼ်ႇထရူဝ်ႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈလိူၵ်ႈဢၼ်လႂ်ၼႆၶႃႈၼေႃႈ။ ႁဝ်းၶႃႈၵျိူၵ်ႈဢၼ်လႂ်ၵေႃႈ လိူၵ်ႈဢဝ်ၼႆၶႃႈၼေႃႈ။ မိူၼ်ၼင်ႇဝႃႈ ဢၼ်ၼႆႉၶႃႈၼေႃႈ။ ၶႃႈတေၸၢမ်းတူၺ်းဢၼ်ၼႆႉၶႃႈ။ ႁဝ်းၶႃႈၵေႃႈမႃးၼဵၵ်းပၼ် ႁႂ်ႈမၼ်း ပေႃးဝႃႈဢၼ်ၼႆႉပဵၼ်တၢင်းၸႅင်ႈမၼ်းၼႆၶႃႈၼေႃႈ။ တၢင်းၸႅင်ႈမၼ်း 408 ၼႆၶႃႈၼေႃႈ။ 480 ယဝ်ႉၵေႃႈ 1080 ၼႆၶႃႈၼေႃႈ။ ၶႃႈတေဢဝ်တၢင်းတႂ်ႈၼႆၶႃႈ။ ပေႃးယဝ်ႉၵေႃႈ မၼ်းတေလူတ်ႇပၼ် တေလႆႈၸႂ်ႉဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ တေလႆႈၸႂ်ႉဢိၼ်ႇထႃႇၼႅတ်ႉလူတ်ႇၼႆၶႃႈ။ ဢေႃႈၶႃႈ လႆႈယဝ်ႉၶႃႈၼေႃႈ။ ပေႃးလႆႈယဝ်ႉၵေႃႈ ၶႃႈမႃးတူၺ်းၶႃႈ။ ၼႆၶႃႈ။ မိူၼ်ၼင်ႇထူဝ်ႇလိၵ်ႈၼႆႉၶႃႈၼေႃႈ။ ႁဝ်းၶႃႈၼႆႉၶႃႈၼေႃႈ။ မိူၼ်ၼင်ႇႁဝ်းၶႃႈၼႆႉၵေႃႈ ၼႂ်းထူဝ်ႇလိၵ်ႈသီသွမ်ႇသွမ်ႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈတႅမ်ႈပဵၼ်လိၵ်ႈတႆးၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတေဢမ်ႇလႆႈလိၵ်ႈတႆးႁၢင်ႈလီၼႆၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းၶႃႈတႅမ်ႈၸိုဝ်ႈလူဝ်ႇၵူဝ်ႇၶွင်ႁဝ်းၼႆၶႃႈၼေႃႈ။ မိူၼ်ၼင်ႇၶႃႈတေတႅမ်ႈဝႃႈ ၼႆၶႃႈ။ ၶႃႈတေတႅမ်ႈၸွမ်းလူဝ်ႇၵူဝ်ႇၶႃႈၼႆၶႃႈၼေႃႈ။ ၼႆၶႃႈ။ မၼ်းတေဢမ်ႇမၼ်ႈမႅၼ်ႈၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈတႅမ်ႈပဵၼ်ဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ၼႆၶႃႈ။ ပၢႆမၼ်းၼႆၶႃႈၼေႃႈ။ ၶႃႈတေတႅမ်ႈလူင်းၵၼ်သွင်ဢၼ်တူၺ်းၼႆၶႃႈၼေႃႈ။ ဢေႃႈၶႃႈ ဢမ်ႇလႆႈၼႆၶႃႈၼေႃႈ။ ၶႃႈတေတႅမ်ႈတၢင်ႇမဵဝ်းၼႆၶႃႈၼေႃႈ။ တႆးၶိူဝ်းသိူဝ်ၼႆၶႃႈၼေႃႈ။ ႁဝ်းၶႃႈတႅမ်ႈ ဢၼ်ၼႆႉတေလႆႈယဝ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈလိူၵ်ႈပဵၼ်တူဝ်လိၵ်ႈမၼ်းၼႆၶႃႈၼေႃႈ။ သင်ႁိုဝ်မၼ်းတေလႅပ်ႈၼႆၶႃႈၼေႃႈ။ မိူၼ်ၼင်ႇဝႃႈ ဢၼ်ၼႆႉၶႃႈ တေဢဝ်ဢၼ်ၼႆႉႁႃႉၼႆ ဢမ်ႇၼၼ်ၵေႃႈ ဢၼ်ၼႆႉႁႃႉၼႆၶႃႈၼေႃႈ။ သီမၼ်းၵေႃႈ မီးမႃးဝႆႉယဝ်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်တူဝ်လိၵ်ႈမၼ်းၼႆၶႃႈၼေႃႈ။ ဢၼ်ၼႆႉသမ်ႉတေပဵၼ်မႃးမၼ်းၼႆၶႃႈၼေႃႈ။ လၢႆးတူဝ်လိၵ်ႈမႃးၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉပဵၼ်တူဝ်လိၵ်ႈမၼ်း ႁဝ်းၶႃႈတေႁႂ်ႈမၼ်းယူႇပုင်ႇလႂ်ၼႆၶႃႈၼေႃႈ။ ၶိုဝ်းႁဝ်းၶႃႈ ဢၼ်ၼႆႉတေပဵၼ်ဢၼ်သၼ်ႇၼႆၶႃႈၼေႃႈ။ ဢၼ်ၼႆႉလူင်းမႃး ဢၼ်ၼႆႉၵေႃႈဝႆၵႂႃႇဝႆၶိုၼ်ႈၼႆၶႃႈၼေႃႈ။ ဢၼ်ၼႆႉတေသၼ်ႇ ဢၼ်ၼႆႉတေပၼ်ႇၶိုၼ်ႈပၼ်ႇလူင်း ဢၼ်ၼႆႉၵေႃႈတေမႃးယဝ်ႉၵႂႃႇ မႃးယဝ်ႉၵႂႃႇၼႆၶႃႈၼေႃႈ။ ၶႃႈတေဢမ်ႇဢဝ်ယဝ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶိုၼ်ႈမႃးတီႈတၢင်းၼႆႉၶႃႈၼေႃႈ။ ၶႃႈတႅမ်ႈ ႁဝ်းၶႃႈတေလႆႈၼဵၵ်းထုၵ်ႇၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇၼဵၵ်းထုၵ်ႇၼႆ မၼ်းတေဢမ်ႇႁၼ်တူဝ်လိၵ်ႈႁဝ်းၼႆၶႃႈၼေႃႈ။ မၼ်းတေဢမ်ႇၵဵပ်းတူဝ်လိၵ်ႈႁဝ်းဝႆႉပၼ်ၼႆၶႃႈၼေႃႈ။ မၼ်းဝႃႈၼႆၶႃႈ။ ၶႃႈတေဢဝ်ပဵၼ်တူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈၼႆၶႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ၶႃႈမႃးပိုတ်ႇတူၺ်းၶႃႈ။ ၼႆၶႃႈၼေႃႈ။ သင်ၸိူဝ်ႉဝႃႈမၼ်းယၢဝ်းၼႃႇၼႆၶႃႈၼေႃႈ၊ သင်ၸိူဝ်ႉႁဝ်းၶႃႈၵေႃႈ တတ်းပႅတ်ႈၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ဢၼ်ၼႆႉတေပဵၼ်တူဝ်လိၵ်ႈ ၼၼ်ႉႁဝ်းၶႃႈ ၶႂ်ႈပဵၼ်ဢီႈသင် ယူႇထုပ်ႉႁဝ်းၼႆၶႃႈၼေႃႈ၊ ဢၼ်ၼႆႉၶႃႈ။ ဢမ်ႇႁၼ်လီၼႆၶႃႈၼေႃႈ။ မိူၼ်ၼင်ႇဝႃႈ မၢႆၽဵတ်ႉ မၢႆယူႇထုပ်ႉ ႁဝ်းၶႃႈၶႂ်ႈ ႁဵတ်းၼႄပိူၼ်ႈ ၼၼ်ႉၵေႃႈ ဢိၼ်ႇထရူဝ်ႇၶွင်ႁဝ်းၼႆႉၶႃႈၼေႃႈ ႁဝ်းၵေႃႈႁဵတ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉ ဢၼ်ပဵၼ်ၼႆႉၶႃႈၼေႃႈ မိဝ်းသိၵ်ႉၼႆႉၶႃႈၼေႃႈ ၼႆႉတေပဵၼ်ၵႂၢမ်းမၼ်းၼႆႉၶႃႈၼေႃႈ။ ႁဝ်းၶႃႈမႃးၸၢမ်းတူၺ်းၼႆႉၶႃႈၼေႃႈ။ ၸၢမ်းတူၺ်းႁၢင်ႈၽႆးၼႆႉၶႃႈၼေႃႈ။ ဢေႃႈၶႃႈ မွၵ်ႇသဵင်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈလိူၵ်ႈမႂ်ႇၼႆႉၶႃႈၼေႃႈ။ ၶႃႈတေဢဝ်ပဵၼ်ဢၼ်ၼႆႉၶႃႈၼေႃႈ။ လႆႈတေမီး 30 ဝိၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ တေဢဝ်ပဵၼ်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ၶႃႈတေဢဝ်ပဵၼ်သဵင်ဢၼ်ၼႆႉၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးဢဝ်ဢွၵ်ႇတၢင်းၼိူဝ်ၼႆႉၶႃႈ။ ၼဵၵ်းထုၵ်ႇၼႆႉၶႃႈၼေႃႈ။ လၢႆႈဢွၵ်ႇမၼ်းၼႆႉၵေႃႈ ပႂ်ႉႁႂ်ႈမၼ်းယဝ်ႉၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ လႆႈယဝ်ႉၼႆႉၶႃႈၼေႃႈ။ လၢႆးႁဵတ်းမၼ်းၼႆႉၵေႃႈ မီးၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ ဢႅပ်ႉမႂ်ႇမႂ်ႇၼႆႉၶႃႈၼေႃႈ လၢႆးႁဵတ်းဢိၼ်ႇထရူဝ်ႇၼႆႉၶႃႈၼေႃႈ။ ဢဝ်ဝႆႉၶိုၼ်းႁူပ်ႉထူပ်းၵၼ်ထႅင်ႈၶလိပ်ႉတၢင်းၼႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ၵဵဝ်ႇၶလိပ်ႉဢၼ်ၶႃႈႁဵတ်းလူင်းၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး ၵူတ်းပၼ်ႁႅင်းၸႂ် တဵၵ်းၵူတ်းတိတ်းတၢမ်းပၼ်သေၵမ်းၼႆႉၶႃႈၼေႃႈ။